မႂ်ႇသုင်ပီႈၼွင်ႉႁဝ်းၶဝ် တီႈၼႂ်းၶွင်ႇသီႇလိူၼ်မူၼ်း တင်းသဵင်ႈယူႇၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေတၢင်ႇၶၢဝ်ႇ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တိုၵ်းၶဵင်ႈၶႅင်ၵၼ် သိုၵ်းတေႃႇၵၼ် ၵူၼ်းမိူင်းႁဵင်ပၢႆ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး လႄႈတင်းႁူဝ်ၶေႃႈၶၢဝ်ႇ သိုၵ်း TNLA တင်း RCSS ၽႃႇၺႃးၵၼ်သေ ပဵၼ်ပၢင်တိုၵ်းၵၼ်ထႅင်ႈ တီႈၵျွၵ်ႉမႄး ၼႆၼၼ်ႉသေ တေမႃးသိုပ်ႇတေႃႇတႆႇၶႆႈၼႄပီႈၼွင်ႉႁဝ်းၶဝ်ၵႂႃႇၶႃႈဢေႃႈ။ ၵူၼ်းပၢႆႈၽေးသိုၵ်း ဢၼ်ပၢႆႈမႃးသွၼ်ႈဝႆႉ တီႈၼႂ်းဝဵင်းၵျွၵ်ႉမႄး ႁူဝ်ၵူၼ်းႁဵင်ပၢႆၼႆႉ ထိုင်ယၢမ်းလဵဝ် ပႆႇၸၢင်ႈပွၵ်ႈႁိူၼ်းယေး ယွၼ်ႉ TNLA တင်း RCSS တိုၵ်ႉၶဵင်ႈၶႅင်ၵၼ် သိုၵ်းတေႃႇၵၼ်ယူႇဝႃႈၼႆ။ တႄႇဢဝ်ႁၢင်လိူၼ်တီႇသႅမ်ႇပႃႇ ပီ 2020 မႃး တေႃႇထိုင်ယၢမ်းလဵဝ်ၼႆႉ ၵူၼ်းပၢႆႈၽေးသိုၵ်း တၢင်းဝၢၼ်ႈလွႆ ဢၼ်ၵွင်းၶႃး ပၢင်လေႃႉ ၵုင်းသႃႇ လႄႈ ပၢင်မၢၵ်ႇၶၢမ် ၸိူဝ်းၼႆႉ မႃးသွၼ်ႈဝႆႉ ၼႂ်းဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ႁူဝ်ၵူၼ်းႁဵင်ပၢႆ ပႆႇၸၢင်ႈပွၵ်ႈႁိူၼ်းယေး မီးၶၢဝ်းတၢင်း 20 ဝၼ်းပၢႆ မွၵ်ႈ 3 ဝူင်ႈၼႆႉယဝ်ႉ။ ၼၢင်းဢီးမုၼ်ႇဢွင်ႇ ၽူႈတႅၼ်းသၽႃး ၸႄႈမိူင်း ၶဵတ်ႇလိူၵ်ႈတင်ႈ မၢႆ 1 ၸႄႈဝဵင်းၵျွၵ်ႉမႄး လၢတ်ႈဝႃႈ ယွၼ်ႉငဝ်းလၢႆးၼႂ်းပိုၼ်ႉတီႈသိုၵ်း တိုၵ်ႉၶဵင်ႈၶႅင်ၵၼ်ယူႇလႄႈ ၵူၼ်းပၢႆႈၽေးသိုၵ်းႁဵင်ပၢႆ ပႆႇႁတ်းပွၵ်ႈမိူဝ်းႁိူၼ်း။ သိုၵ်းသွင်ၸုမ်းၼႆႉ ဢမ်ႇပေႃးယူႇၵႆၵၼ် ပၢင်တိုၵ်းတေၸၢင်ႈပဵၼ်လႆႈၵူႈၶၢဝ်းယၢမ်းၼႆသေ ၵူၼ်းဝၢၼ်ႈပႆႇႁတ်းပွၵ်ႈမိူဝ်းႁိူၼ်းဝႃႈၼႆ။ သင်ဝႃႈ သိုၵ်းတင်းသွင်ၽၢႆႇ တိုၵ်ႉၶဵင်ႈၶႅင်ၵၼ် သိုၵ်းတေႃႇၵၼ်ၸိူင်ႉၼႆ ႁိုင်ထႅင်ႈ ၵူၼ်းပၢႆႈၽေးသိုၵ်း ဢၼ်မီးၼႂ်းဝဵင်း တေၸၢင်ႈထူပ်းတၢင်းယၢပ်ႇၽိုတ်ႇ လွင်ႈၶဝ်ႈၼမ်ႉတၢင်းၵိၼ် ႁၢဝ်ႈႁႅင်းမႃး။ ၸုမ်းၸွႆႈထႅမ်ၵူၼ်းပၢႆႈၽေးသိုၵ်း လၢတ်ႈၼင်ႇၼႆ။ ၼႂ်းဝူင်ႈၼႆႉ လွင်ႈတၢင်းၸွႆႈထႅမ်ၵူၼ်းပၢႆႈၽေးတႄႉ တေဢမ်ႇပေႃးၵုမ်ႇထူၼ်ႈ မိူၼ်ၸိူင်ႉၼင်ႇ မိူဝ်ႈပၢင်တိုၵ်းဢၼ်ပဵၼ်ပူၼ်ႉမႃးၼၼ်ႉ။ ၽူႈၸွႆႈထႅမ်တူင်ႉၼိုင်ၵေႃႈ ဢမ်ႇပေႃးမီးတင်းၼမ်ယဝ်ႉ။ ယၢမ်းလဵဝ်တႄႉ တေမီးၾၢႆႇ NGO ၶဝ် ၸုမ်းပရႁိတၶဝ် ၸိူဝ်းၼႆႉၶႃႈ ဢၼ်တိုၵ်ႉမႃးၸွႆႈထႅမ်။ ၼၢင်းဢီးမုၼ်ႇ သိုပ်ႇလၢတ်ႈၼႄၼင်ႇၼႆ။ သိုၵ်း TNLA တင်း RCSS ပဵၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼင်ႇၵၼ် ၼႂ်းမိူင်းတႆးၵေႃႈၸႂ်ႈ ယဝ်ႉၵေႃႈ ပဵၼ်ၸုမ်းပိုၼ်ၽၢဝ်ႇၵိုတ်းတိုၵ်းၼင်ႇၵၼ် တင်းသွင်ၸုမ်း။ TNLA ၼႆႉ ပိုၼ်ၽၢဝ်ႇၵိုတ်းတိုၵ်းပၢင်တိုၵ်း တင်ႈတႄႇဢဝ်ဝၼ်းထီႉ 1 1 လိူၼ် ပီ 2021 တေႃႇထိုင်ဝၼ်းထီႉ 28 2 လိူၼ် ပီ 2021 တႃႇၶၢဝ်းတၢင်း 2 လိူၼ်။ လိူဝ်ၼၼ်ႉ RCSS ၵေႃႈပဵၼ်ၸုမ်းဢၼ်လူင်းလၢႆးမိုဝ်းၵိုတ်းတိုၵ်း ပတ်းပိုၼ်ႉတူဝ်ႈမိူင်း NCA ၸုမ်းၼိုင်ႈၼႆယဝ်ႉ။ ယွၼ်ႉသိုၵ်းသွင်ၸုမ်းၼႆႉသေ မၢၵ်ႇလူင်မၢၵ်ႇၵွင်ႈ တိူဝ်ႉသႂ်ႇႁိူၼ်းၵူၼ်းဝၢၼ်ႈ ၼႂ်းဝၢၼ်ႈတေႃႉသင်ႇ လင်ႁိူၼ်းၵူၼ်းဝၢၼ်ႈ လႆႈၺႃးၸၢၵ်ႈမၢၵ်ႇၸွမ်း တင်းမူတ်း 55 လင် ၼႂ်းၼၼ်ႉ တႃႇႁႃႈလင် တုမ်ႉတိူဝ်ႉႁၢဝ်ႈႁႅင်းၼႆယဝ်ႉ။ ဢေႃႈၶႃႈ ၵမ်းၼႆႉ ႁဝ်းဢွၼ်ၵၼ်သိုပ်ႇၵႂႃႇထႅင်ႈ ႁူဝ်ၶေႃႈၶၢဝ်ႇထီႉသွင်။ မိူဝ်ႈဝၼ်းထီႉ 16 1 လိူၼ် ပီ 2021 ယၢမ်းၵၢင်ၼႂ် မွၵ်ႈ 10 မူင်း 30 ၼႃးထီး ထိုင် 10 မူင်း 45 ၼႃးထီးၼၼ်ႉ သိုၵ်း TNLA တင်း RCSS ၽႃႇၺႃးၵၼ် တီႈၵွင်းမူးသၢႆး ႁိမ်းဝၢၼ်ႈပၢင်မၢၵ်ႇမိုဝ်း ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ။ ၸဝ်ႈႁၢၼ်ၶမ်းၸၢမ်ႇ ၽူႈၶၢၼ်ပၢၵ်ႇ RCSS လၢတ်ႈဝႃႈ သွင်ၾၢႆႇၽႃႇၺႃးၵၼ်သေ လႆႈယိုဝ်းၵူၺ်း ပၢင်တိုၵ်းတႄႉ ဢမ်ႇပဵၼ်ယွၼ်ႉမီးလွင်ႈတူင်ႉၼိုင်ၸမ်ၵၼ်လႄႈ ၽႃႇၺႃးၵၼ်ၸိူင်ႉၼၼ်။ ယၢမ်းလဵဝ် ၼႂ်းပိုၼ်ႉတီႈတႄႉ လႆႈၾၢင်ႉသတိယူႇ လွင်ႈၶဵင်ႈၶႅင်ႁၢဝ်ႈႁႅင်းတႄႉတႄႉ ဢမ်ႇပဵၼ်ၼင်ႇၵဝ်ႇၼႆယဝ်ႉ ဢမ်ႇပဵၼ်ၼင်ႇၵဝ်ႇဝႃႈၼႆ။ ယူႇတီႈႁွင်ႈၵၢၼ်ပိုၼ်ၽၢဝ်ႇ TNLA ၵေႃႈဢွၵ်ႇဝႆႉဝႃႈ တႄႇဢဝ်ႁူဝ်လိူၼ်ၸၼ်ႇၼဝႃႇရီႇ ပီ 2011 ၼႆႉ သိုၵ်း TNLA တင်း RCSS လႆႈပဵၼ်ပၢင်တိုၵ်းၵၼ်မႃး 15 ပွၵ်ႈယဝ်ႉဝႃႈၼႆ။ ဢိင်ၼိူဝ်လွင်ႈပဵၼ်ပၢင်တိုၵ်း တၢင်းပွတ်းၵျွၵ်ႉမႄးၼႆႉသေ ၵူၼ်းမိူင်းၼႂ်းၸႄႈဝဵင်းၵျွၵ်ႉမႄး ၼပ်ႉႁူဝ်ႁဵင် လႆႈဢွၼ်ၵၼ်ပၢႆႈယၢၼ်ႁိူၼ်းယေး တေႃႇထိုင်ယၢမ်းလဵဝ် ႁူဝ်ၵူၼ်းႁဵင်ပၢႆ လႆႈဢွၼ်ၵၼ်ပၢႆႈယၢၼ်ႁိူၼ်းယေး တေႃႇထိုင်ယၢမ်းလဵဝ် ဢၼ်မႃးသွၼ်ႈဝႆႉတီႈၼႂ်းဝဵင်းၵျွၵ်ႉမႄးၼႆႉ ပႆႇႁတ်းပွၵ်ႈၶိုၼ်းႁိူၼ်းယေးၵၼ် ယွၼ်ႉသိုၵ်းတင်းသွင်ၾၢႆႇ တိုၵ်ႉၶဵင်ႈၶႅင်ၵၼ် သိုၵ်းတေႃႇၵၼ်ယူႇဝႃႈၼႆ။ ဢေႃႈၶႃႈ လိုၼ်းသုတ်း ယွၼ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ ၶၢဝ်ႇႁဝ်းၶႃႈ သွင်ႁူဝ်ၶေႃႈၼႆႉၵေႃႈ လႆႈဢိင်ဢဝ်မႃးတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈသေ သင်ဝႃႈၶႃႈႁဝ်းသိုပ်ႇတေႃႇတႆႇၶႆႈၵႂႃႇလႄႈ မီးတီႈၽိတ်းတီႈပိူင်ႈဝႆႉၼႆၵေႃႈ ၶႅၼ်းတေႃႈဝၢင်းၶွင်ႉပွႆႇပၼ်ယႂ်ႇၼမ်သေၵမ်းၶႃႈ။